ၵေႃႉလဵဝ်ၵူၺ်းႁႃႉၼွင်ႉ။ မႅၼ်ႈယဝ်ႉၶႃႈ။ သူဢမ်ႇဝူၼ်ႉဢၼ်တေႁဵတ်းပွႆးၵူပ်ႉၵူႈႁႃႉၼႆႉ။ လႅင်း ႁိူဝ်ႉ သူတေဢွၼ်ၵၼ်ဢွမ်ၽႆႉႁႃႉၼႆႉ။ ဢၢႆႈလႅင်း မႂ်းပွၵ်ႈမႃးႁႃႉၼႆႉ။ ဢိူဝ်ႈ ၸႂ်ႈဝႃႈ။ ဢိူဝ်ႈ ပဵၼ်မိူင်းထႆးမႃးၼႆႉ လႆႈငိုၼ်းၼမ်ၼႃႇယဝ်ႉ။ ၵိၼ်ၵိၼ်ၸၢႆႇၸၢႆႇမူတ်းယဝ်ႉလေႃႈ။ တေႃႈတီႈလႆႈမႃးၼႆႉ ငိုၼ်းလိူၼ်တိူဝ်ႉဢွၵ်ႇၼႆတႄႉ။ ဢိူဝ်ႈ ငိုၼ်းလိူၼ်တိူဝ်ႉဢွၵ်ႇၼႆတႄႉၼႃႇႁႃႉ။ ဢိူဝ်ႈ မႂ်းတိုၵ်ႉႁတ်းမႃးၼႆၼေႃႈ။ ၵႂႃႇႁဵတ်းၵၢၼ်မိူင်းထႆး တင်းပီတင်းပီၼႃႇ ၵဵပ်းလႆႈငိုၼ်းမႃး တႃႇလိူၼ်လဵဝ်ၵူၺ်းၼႃႇ ၵေႃႈဢၢႆပိူၼ်ႈၼႃႇ။ ဢေႈ ယဝ်ႉမႂ်းလူး ပီမႂ်ႇၼႆႉ မႂ်းပွၵ်ႈမိူဝ်းၸႂ်ႉပေႃႈမႄႈသူ ၸိူင်ႉပိူၼ်ႈႁႃႉ။ ငိုၼ်းလိူၼ်မႂ်းၵေႃႈ ဢမ်ႇလႆႈပဵင်းပိူၼ်ႈ လႆႈဢိတ်းဢွၼ်ႇၵူၺ်း။ ၽႂ်မႂ်းလၢတ်ႈဢၼ်ၼႃႇ။ ႁဝ်းၵူၼ်းတႆးၼင်ႇၵၼ်ၵူၺ်းလူး ပဵၼ်သင်လႄႈ တေထၢင်ႇလဵၵ်ႉၵၼ်။ ပႃးမႂ်းၵေႃႉႁဵဝ်ႇ ၵႂႃႇႁဵတ်းၵၢၼ်ၶၢင်ႈၼႃႈ ၵဵပ်းလႆႈငိုၼ်းတႃႇလိူၼ်ၵူၺ်း။ ပီမႂ်ႇၼႆႉ မႂ်းဢမ်ႇမီးငိုၼ်း မႂ်းတေႁိုဝ်ပလူဝ်ႇ။ သင်ဝႃႈပဵၼ်မႂ်းတႄႉၵေႃႈ ၽႅၼ်ၶေႃႈတႆႈမၢၵ်ႇၶိူဝ်ဢဝ်ၼႃႇ။ ဝၢင်းၵေႃႈတိၵ်းၼႆႉ သင် ဝၢင်းႁဝ်းတိၵ်းၼႆႉ မၢင်ၵေႃႉၶဝ်ၵိၼ်ငၢႆႈ ပေႃးတေဢိုပ်းဢိူဝ်ႈ။ သေပိူၼ်ႈၵေႃႈ ၶႅၼ်းၼႃႇ ၵူၼ်းႁိမ်းႁွမ်းၸိူင်ႉသူၼႆႉ ငၢၼ်းလီ မႆႈၽၢၼ်ႇၼႃႈႁိူၼ်းႁဝ်းၵူၺ်းလႃႈ ၵူၼ်းၸိူင်ႉသူၼႆႉ။ 哎呦我的妈！ 这年轻人。